မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ယူႇတီႈၵဵင်းမႆႇ မိူင်းထႆးၶႃႈ။ ၶႃႈ သြႃႇၶူးမိူင်းလီ တေဢွၵ်ႇမႃးတူၺ်းပၼ် မၢႆၽူင်းပီႈၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈၸႂ်ႉမၢႆၽူင်းၼႃႇ ဢၼ်လွတ်ႈၽေးၶႃႈ။ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼေႃႈ၊ ၸႂ်ႉႁႂ်ႈလွတ်ႈၽေးၼႃႇ ႁႂ်ႈလွတ်ႈၽေး ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈၸႂ်ႉတူဝ်ၼပ်ႉဢၼ်လီလီၶႃႈၼေႃႈ။ ၶႃႈၵေႃႈ လႆႈၵႂႃႇႁဵၼ်းမႃး သွၼ်မႃး ႁူႉမႃး ၵေႃႈဝႃႇသၼႃႇၶႃႈပႃး ၶႃႈပႃးဝႃႇသၼႃႇ ႁဵၼ်းႁူႉ တူဝ်ၼပ်ႉ တူဝ်ၼိုင်ႈပွင်ႇဝႃႈႁင် တူဝ်သွင်ပွင်ႇဝႃႈႁင် တူဝ်သၢမ်ပွင်ႇဝႃႈႁင် ၵေႃႈပိူဝ်ႈၶႂ်ႈႁူႉ ၶႃႈၵေႃႈႁဵၼ်းႁူႉမေႃမႃး။ မိူဝ်ႈလဵဝ်ၼႆႉ မေႃမႃးၵေႃႈ တၢင်းႁူႉၼႆႉ ပေႃးၵဵပ်းဝႆႉၵေႃႉလဵဝ်ၼႆၵေႃႈ ၶႃႈဢမ်ႇလႆႈၵုသူဝ်ႇၼႃႇ ၶႃႈဢမ်ႇလႆႈၵုသူဝ်ႇ။ ပေႃးဝႃႈ ပေႃးၶႃႈလႆႈလူႇပၼ်သူၸဝ်ႈၼႆလႄႈ ပေႃးၶႃႈလႆႈၸွႆႈသူၸဝ်ႈၵေႃႉၼိုင်ႈ ၶႃႈၵေႃႈလႆႈၵုသူဝ်ႇၵေႃႉၼိုင်ႈဢႃႈ။ လႆႈၸွႆႈသွင်ၵေႃႉ ၵေႃႈလႆႈၵုသူဝ်ႇသွင်ၵေႃႉ၊ လႆႈၸွႆႈသၢမ်ၵေႃႉ ၵေႃႈလႆႈၵုသူဝ်ႇသၢမ်ၵေႃႉ။ ၸိူဝ်းၶႃႈလႆႈတူၺ်းပၼ်ၼႃႇ ၸိူဝ်းၶႃႈလႆႈတူၺ်းပၼ်သေလႄႈ လႆႈၵႂႃႇၸႂ်ႉၼၼ်ႉ ပဵၼ်တႃႇၼတၢင်းလီၵုသူဝ်ႇၶႃႈဢႃႈၼႃႇ။ ၶႃႈလႆႈတူၺ်းပၼ်သူၸဝ်ႈဝႃႈ တူဝ်ၼႆႉလီဢိူဝ်ႈ တူဝ်ၼႆႉဢမ်ႇလီ တူဝ်ၼႆႉမီးငိုၼ်းဢိူဝ်ႈ တူဝ်ၼႆႉမၼ်းဢမ်ႇမီးငိုၼ်းၼႃႇ။ ၶႃႈလႆႈဢဝ်တၢင်းႁူႉႁေလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် ဢဝ်ၵႂႃႇၸႂ်ႉၼႆၵေႃႈ လွတ်ႈၽေး လွတ်ႈၽေးလွတ်ႈလၢၼ်ႇၼႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး ၸႂ်ႉၸိူင်ႉႁိုဝ်ၵေႃႈလွတ်ႈၽေးၶႃႈၼေႃႈ။ ယဝ်ႉၵေႃႈ ပေႃးၸႂ်ႉမၢႆၽူင်းလီၼႆႉၼႃႇ မၼ်းလီၵူႈမဵဝ်းၼႃႇ လီၵူႈမဵဝ်း။ တၢင်းႁၵ်ႉၵေႃႈလီ ပၢႆးယူႇလီၵေႃႈလီ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ လၢပ်ႈလီ ၸူဝ်ႈလီ။ မိူဝ်ႈလဵဝ်ၼႆႉ ပေႃႈမႄႈပီႈၼွင်ႉၶဝ် တႅမ်ႈထၢမ်မႃးၼႃႇ တႅမ်ႈထၢမ်မႃးလႆႈၵူႈၵေႃႉ ထၢမ်လွင်ႈ မၢႆၸၢၵ်ႈလၢတ်ႈ ဢၼ်ၸဝ်ႈၵဝ်ႇၸႂ်ႉယူႇၼႆႉ ၸွင်ႇလီၼႆ ထၢမ်မႃးလႆႈ။ ပေႃးဝႃႈ ပေႃးႁဝ်းဢမ်ႇထၢမ် ၵေႃႈႁဝ်းၶႃႈဢမ်ႇႁူႉၼႃႇ။ ပေႃးဢမ်ႇႁူႉ ပေႃးၸႂ်ႉၵႂႃႇၼၼ်ႉၵေႃႈ ပေႃးပဵၼ်ယေႃးၵႃႇမႃး ပေႃးပဵၼ်ယေႃးၵႃႇမႃး သြႃႇၶဝ်တေတၵ်ႉဝႃႈ မၢႆၽူင်းသူၼႆႉမၼ်းလီဢိူဝ်ႈ၊ မၢႆတူဝ်ၼပ်ႉသူၼႆႉမၼ်းလီဢိူဝ်ႈ၊ မၢႆၸၢၵ်ႈလၢတ်ႈသူၼႆႉမၼ်းလီဢိူဝ်ႈၼႆ ပေႃးပိူၼ်ႈတၵ်ႉႁဝ်း ႁဝ်းၵေႃႈတူၵ်းလိုၼ်းၼေႃႈ။ ပေႃးတူၵ်းလိုၼ်းၼေႃႈ သမ်ႉပေႃးပဵၼ်ယေႃးၵႃႇဝႃႈၼႃႇ ပဵၼ်ယေႃးၵႃႇ ပဵၼ်တၢင်းပဵၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈဢမ်ႇပႆႇပဵၼ်တၢင်းပဵၼ် မိူဝ်ႈဢမ်ႇပႆႇပဵၼ်ယေႃးၵႃႇၼႆႉ ႁႂ်ႈတူၺ်းႁေၼႃႇ ႁႂ်ႈတူၺ်းႁေၸႂ်ႉ။ မိူၼ်ၸိူင်ႉၼင်ႇဝႃႈ ၵူၼ်းဢၼ်ၸိူၵ်ႈတူၺ်းပေႇတၢင်ႇၼႆၵေႃႈ ၼႂ်းပီၼႆႉတေပဵၼ်ႁိုဝ်ၼႆ ၵႂႃႇၸူးတူၺ်းသြႃႇ၊ သြႃႇၵေႃႈ တွၵ်ႇတူၺ်း ၼပ်ႉတူၺ်းႁေ ပေႃးၸူဝ်ႈလီၵေႃႈဝႃႈ ဢိူဝ်ႈ ပီၼႆႉလီဢိူဝ်ႈ၊ ၵႂႃႇတၢင်းၼႆႉလီဢိူဝ်ႈ၊ ၵႂႃႇတၢင်းၼႆႉလွတ်ႈၽေးဢိူဝ်ႈ၊ ၵႂႃႇတၢင်းၼႆႉမီးလၢပ်ႈဢိူဝ်ႈ၊ ၵႂႃႇတၢင်းၼႆႉလႆႈငိုၼ်းဢိူဝ်ႈၼႆ ပိူၼ်ႈၵေႃႈလၢတ်ႈၼႄၼႃႇ။ ပေႃးဝႃႈပီၸူဝ်ႈဢမ်ႇလီၼႆၵေႃႈ ပီၼႆႉၸူဝ်ႈဢမ်ႇလီဢိူဝ်ႈ၊ လူဝ်ႇလူႇဢၼ်ၼႆႉဢိူဝ်ႈ၊ လူဝ်ႇပွႆႇပႃဢိူဝ်ႈ၊ လူဝ်ႇလူႇသွမ်းတေႃႇဢသၢၵ်ႈၸေးဢိူဝ်ႈ၊ လူဝ်ႇတႆႈတဵၼ်းၸူဝ်ႈဢိူဝ်ႈ၊ လူဝ်ႇတႆႈတဵၼ်းလၢပ်ႈဢိူဝ်ႈ၊ လူဝ်ႇတႆႈတဵၼ်းႁႄႉၽေးဢိူဝ်ႈ ၸိူင်ႉၼႆ။ ၶဝ်တေလၢတ်ႈဝႃႈ ဢၼ်လီႁႃႉဢမ်ႇလီ ၶဝ်တေလၢတ်ႈပၼ်ဝႃႈ ၸူဝ်ႈလီႁႃႉ ၸူဝ်ႈဢမ်ႇလီၼႃႇ၊ ၸူဝ်ႈလီႁႃႉ ၸူဝ်ႈလီ ၸူဝ်ႈဢမ်ႇလီ၊ လၢပ်ႈလီႁႃႉ လၢပ်ႈဢမ်ႇလီၼႆ ၶဝ်တေလၢတ်ႈပၼ်။ ၶဝ်ပဵၼ်သြႃႇ ၶဝ်ပဵၼ်သြႃႇမေႃတူၺ်းၼႃႇ။ ၵူၼ်းဢၼ်ပဵၼ်သြႃႇၵေႃႈ သြႃႇၼႆႉ ၼႂ်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ မၼ်းမိူၼ်ၼင်ႇၼိဝ်ႉမိုဝ်းႁႃႈၼိဝ်ႉၼႃႇ၊ မိူၼ်ၼိဝ်ႉမိုဝ်းႁႃႈၼိဝ်ႉ မၼ်းၵေႃႈမီးၵုင်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် သြႃႇၼႆႉ ၵေႃႈပဵၼ်တီႈပိုင်ႈ ၵူၼ်းႁဝ်းၵူႈၵေႃႉၵူႈၵူၼ်း တင်ႈတႄႇမိူဝ်ႈၵွၼ်ႇမႃး တင်ႈတႄႇမိူဝ်ႈလႂ်မႃးယဝ်ႉ တင်ႈတႄႇမိူဝ်ႈၵွၼ်ႇမႃး သူၸဝ်ႈလႄႇမိူင်းတူၺ်းလႃႈ။ ပေႃးသူၸဝ်ႈလႄႇမိူင်းၼႆႉ ပေႃးၵႂႃႇႁၼ်ဝၢၼ်ႈၵူၼ်းမီးလင်ႁိူၼ်း 10 လင်ၼႆၼႃႇ၊ ပေႃးလင်ႁိူၼ်းမီး 10 လင်ၼႆႉ သလႃႇၼႆႉမီးသွင်ၵေႃႉ၊ တီႈၵႄႇသုတ်းမီးသွင်ၵေႃႉၼႃႇ။ သလႃႇၼႆႉ တီႈၵႄႇသုတ်းမီးသွင်ၵေႃႉ။ ဢၼ်ၼႆႉႁဝ်းၶႃႈလႆႈႁၼ်ၼႆႉ ႁဝ်းၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းၵႂႃႇဝၢၼ်ႈပိူၼ်ႈ ဝၢၼ်ႈတီႈလႂ်ၵေႃႈယဝ်ႉ ႁဝ်းၵႂႃႇထၢမ်တူၺ်း ၼႂ်းဝၢၼ်ႈၼႆႉ တွင်ႈမီးသလႃႇႁႃႉၼႆ မီးယူႇ။ သလႃႇပိူၼ်ႈမီးၵူႈမဵဝ်းၼႃႇ။ ဢၵ်ႉၶႃႇၶဝ်ၵေႃႈမီးသလႃႇဢၵ်ႉၶႃႇ၊ မူးသိူဝ်းၶဝ်ၵေႃႈမီးသလႃႇမူးသိူဝ်းၼႃႇ၊ လီႇသေႃးၶဝ်ၵေႃႈမီးသလႃႇလီႇသေႃး၊ ယၢင်းၶဝ်ၵေႃႈမီးသလႃႇယၢင်း၊ ပလွင်ႈၶဝ်ၵေႃႈမီးသလႃႇပလွင်ႈ၊ ပဢူဝ်းၶဝ်ၵေႃႈမီးသလႃႇပဢူဝ်းၼႃႇ၊ ဝႃႉၶဝ်ၵေႃႈမီးသလႃႇဝႃႉၼႃႇ၊ ပီႈၼွင်ႉတႆးၶဝ်ၵေႃႈမီးသလႃႇတႆးၼႃႇ၊ မၢၼ်ႈၶဝ်ၵေႃႈမီးသလႃႇမၢၼ်ႈ၊ ယူၼ်းၶဝ်ၵေႃႈမီးသလႃႇယူၼ်း၊ ၶႄႇၶဝ်ၵေႃႈမီးသလႃႇၶႄႇ။ သလႃႇၼႆႉ ၶိူဝ်းၽႂ်ၶိူဝ်းမၼ်းၼႃႇ မၼ်းၵိုၵ်းမႃး တႄႇမိူဝ်ႈမိုၼ်ႇသိုၼ်းၵွၼ်ႇ။ ဢၼ်ၼႆႉ လုင်းသြႃႇၶဝ် လုင်းသြႃႇပဵၼ်ၵူၼ်းလႄႇမိူင်းၼႃႇ၊ လုင်းသြႃႇတူၺ်းၸွမ်းၼႆႉ မၼ်းပဵၼ်လွင်ႈယုမ်ႇယမ် မၼ်းပဵၼ် ၵုသူဝ်ႇပႃးမႃးၼႃႇ၊ ၵုသူဝ်ႇပႃးမႃး။ ပေႃးထုၵ်ႇလႆႈႁဵတ်းၵိၼ်ၵၢၼ်သလႃႇၼႆႉ ၵူၼ်းဢၼ်ထုၵ်ႇလႆႈႁဵတ်းၵိၼ်ၵၢၼ်သလႃႇၼႆႉ မၼ်းပႃးဝႃႇသၼႃႇတႄႇမိူဝ်ႈလဵၵ်ႉၶႃႈ။ မိူဝ်ႈၶႃႈၵေႃႈလဵၵ်ႉ ၶႃႈဢမ်ႇပႆႇမေႃလိၵ်ႈ ၶႃႈၵေႃႈမေႃၵႃႇထႃႇၼႃႇ၊ ၶႃႈသမ်ႉပေႃးမေႃၵႃႇထႃႇဢႃႈ။ ပေႃးၶႃႈမေႃလိၵ်ႈမႃးၼႆၵေႃႈ ၶႃႈၵေႃႈၶတ်းၸႂ်တႅမ်ႈသတ်ႉ တႅမ်ႈၵႃႇထႃႇ။ ပေႃးၶႃႈႁၼ်ၵႃႇထႃႇဢၼ်လႂ်တီႈၶႃႈၵျိူၵ်ႈၼႆ ၶႃႈၵေႃႈတႅမ်ႈဝႆႉတိၵ်းတိၵ်းဢႃႈ။ ၵႃႇထႃႇဢၼ်ၶႃႈၵျိူၵ်ႈမိူဝ်ႈၼုမ်ႇၵေႃႈ ပေႃးၶႃႈႁၼ်ၼႆ ၶႃႈတႅမ်ႈဝႆႉ တႅမ်ႈဝႆႉ။ ပေႃးတႅမ်ႈဝႆႉၼႆ ၶႃႈၵေႃႈၶိုၼ်းၵျၢၵ်ႈႁႂ်ႈတွင်းၼႃႇ။ ၵႃႇထႃႇၼႆႉ မဵဝ်းလႂ်ၶႃႈၵျိူၵ်ႈၼႆ ၶႃႈၶိုၼ်းတႅမ်ႈဢဝ် တႅမ်ႈဢဝ်။ ၶႃႈၵႂႃႇႁၼ်တီႈလႂ် ၶႃႈၵေႃႈတႅမ်ႈဢဝ်တႄႉ။ ပေႃးၶႃႈတႅမ်ႈဝႆႉယဝ်ႉၼႆ ၶႃႈၶိုၼ်းၵျၢၵ်ႈဢဝ်ႁႂ်ႈလႆႈ။ ၵျၢၵ်ႈလႆႈၵေႃႈ ၵႆႉဝႃႈၼႃႇ ၵႃႇထႃႇၼႆႉ ပဵၼ်ၵႃႇထႃႇတႆးႁဝ်း။ တႆးႁဝ်းၼႆႉ မီးၵႃႇထႃႇလီဢိူဝ်ႈ။ ပိူၼ်ႈဝႃႈ ၵူၼ်းမေႃၵႃႇထႃႇၼႆႉ ဢၼ်ၼႆႉ ပေႃႈထဝ်ႈႁဝ်းၶႆႈၼႃႇ။ ပေႃႈထဝ်ႈႁဝ်းၼႆႉ ပဵၼ်ၵူၼ်းလၢႆးၶႃႈ ၸႃႇတိလၢႆးၶႃႈ။ ယဝ်ႉၵေႃႈ ၵႂႃႇသိုဝ်ႉယႃႈ ယႃႈထိူၼ်ႇယႃႈၶိူဝ်းၼႆႉ ၵႂႃႇသိုဝ်ႉတီႈမၼ်းတလေး ၵႂႃႇသိုဝ်ႉတီႈမၼ်းတလေးပုၼ်ႉမႃး။ ၵမ်းၼႆႉ ၶဝ်ၵႂႃႇၼွၼ်းတီႈမၼ်းတလေး။ ပေႃးၶဝ်ၼွၼ်းတီႈမၼ်းတလေးၼႆႉ ၶဝ်ၵႂႃႇဢၢပ်ႇၼမ်ႉ။ ၼမ်ႉဢၢပ်ႇၼႆႉ မၢၼ်ႈတဵၵ်းမႃးပၼ် မၢၼ်ႈတဵၵ်းမႃးပၼ် ဝႃႈ ၸူမ်းၼႃႇ ၸူမ်းၼႃႇ ပေႃႈထဝ်ႈမႃး ပေႃႈထဝ်ႈမႃးသိုဝ်ႉဢီႈယႃႁဝ်း ပေႃႈထဝ်ႈမႃးသိုဝ်ႉၶူဝ်းႁဝ်း ၸူမ်းၼႃႇ မႃးႁဵတ်းၶႅၵ်ႇႁဝ်း ပေႃႈထဝ်ႈ ၶုပ်းဝႆႈပေႃႈထဝ်ႈႁဝ်း။ ပေႃးႁၼ်ပေႃႈထဝ်ႈၼႆႉ ၶုပ်းဝႆႈတႃႇသေႇဝႃႈ မၢၼ်ႈၸိူဝ်းၼၼ်ႉ ဝႆႈပေႃႈထဝ်ႈတႃႇသေႇ။ ပေႃႈထဝ်ႈၼႆႉ သမ်ႇလၢႆးၼႃႇ သမ်ႇလၢႆးတဵမ်တူဝ် သမ်ႇလၢႆးတဵမ်တူဝ်။ ၶဝ် ပေႃးပေႃႈထဝ်ႈဢၢပ်ႇၼမ်ႉၼႆႉ ပေႃႈထဝ်ႈထွတ်ႇၵူၼ်ထွတ်ႇသိူဝ်ႈႁႂ်ႈတူၺ်း ထွတ်ႇၵူၼ်ထွတ်ႇသိူဝ်ႈဢၢပ်ႇၼမ်ႉ ဢဝ်ၽႃႈဝဵၼ်းတူဝ်ဢၢပ်ႇ ၶဝ်သမ်ႉလႆႈႁၼ် ၶႃၵေႃႈလၢႆး လင်ၵေႃႈလၢႆး ၶႅၼ်ၵေႃႈလၢႆးၼႃႇ။ ၶဝ်ဝႃႈ ဢူဝ်း ၵူၼ်းတႆးၼႆႉ သမ်ႇလၢႆးၼႆႉ လီၵူဝ်ၼႃႇႁေး၊ ၵူၼ်းတႆးၼႆႉ သမ်ႇလၢႆးလီၵူဝ်ၼႃႇ။ ၵမ်းၼႆႉ ပေႃႈထဝ်ႈၼႆႉ ၵႂႃႇသိုဝ်ႉယႃၵူႈပီ ၵူႈပီဢႃႈ၊ ၵႂႃႇသိုဝ်ႉမၼ်းတလေး ၵႆႉၵႂႃႇသိုဝ်ႉၼႃႇ။ ထႃႈမီးထႅင်ႈပွၵ်ႈၼႃႇ တႆးၵေႃႉပေႃႈထဝ်ႈၼႆႉ သမ်ႉၶႂ်ႈၵႂႃႇလႄႇမၼ်းတလေးဝႃႈ၊ ၶႂ်ႈၵႂႃႇလႄႇမၼ်းတလေး။ မၼ်းသမ်ႉမေႃၵႂၢမ်းမၢၼ်ႈ၊ မၼ်းသမ်ႉမေႃၵႂၢမ်းမၢၼ်ႈ။ ပေႃႈထဝ်ႈဝႃႈ မႂ်းမေႃၵႂၢမ်းမၢၼ်ႈဝႃႈ ႁႂ်ႈၵႂႃႇမၼ်းတလေးလႃႇ။ ဢေး ၸၢင်ႈယၢပ်ႇသင်ဢႃႈ၊ ႁဵတ်းၵူၼ်းဢႃႈဢိူဝ်ႈ။ ၵႂႃႇပိူၼ်ႈၼႆၵေႃႈ ႁဝ်းၵႂႃႇမၼ်းတလေး။ ၵူႈပွၵ်ႈၼႆႉ မၼ်းတလေးၼႆႉ ပဵၼ်မိူင်းတႆး၊ ပဵၼ်မိူင်းၸဝ်ႈၾႃႉမိူင်းမိတ်ႈၼႃႇ၊ မၼ်းၸႂ်ႈမိူင်းမၢၼ်ႈ။ မိူဝ်ႈၵွၼ်ႇၼႆႉ ပဵၼ်မိူင်းတႆးဢၼ်ၼၼ်ႉၼႃႇ။ ပိူၼ်ႈဝႃႈ မိူင်းၼၵ်ႉၵလ၊ မိူင်းၼၵ်ႉၵလ၊ ၼၵ်ႉၵလ၊ မိူင်းတႆး မိူင်းၸဝ်ႈၾႃႉမိူင်းမိတ်ႈဢၼ်ၼၼ်ႉ။ မၢၼ်ႈၶဝ်မႃးၶၢတ်ႈယူႇၵူၺ်း မၼ်းတလေးၼႆႉ မၼ်းၸိုဝ်ႈမိူင်းမၢၼ်ႈၼႃႇ။ ၵမ်းၼႆႉ တႆးၵေႃႉပေႃႈထဝ်ႈၼႆႉၵေႃႈဝႃႈ မိူင်းတလေးၼႆႉ မၼ်းတလေးၼႆႉ ပိူၼ်ႈႁွင်ႉဝၢၼ်ႈလိူဝ်ႇ၊ မၼ်းမီးတူၼ်ႈမႆႉလိူဝ်ႇလူင်ၼႆ ပိူၼ်ႈႁွင်ႉဝႃႈ ဝၢၼ်ႈမႆႉလိူဝ်ႇ ဝၢၼ်ႈမႆႉလိူဝ်ႇ ပိူၼ်ႈႁွင်ႉဝၢၼ်ႈလိူဝ်ႇၼၼ်ႉၼႃႇ။ ၵဝ်လၢတ်ႈၵႂၢမ်းတႆး ပေႃးၶဝ်ဢမ်ႇႁူႉ ၵဝ်ႁဵတ်းၵူၼ်းဢၢႆႈလၢတ်ႈတေႃႇၶဝ်ၵႂႃႇ။ တႆးၵေႃႉပထဝ်ႈၵေႃႈ ၵႂႃႇမၼ်းတလေးၸွမ်းၵၼ်။ ပေႃးၵႂႃႇႁွတ်ႈမၼ်းတလေးၼႆႉ ပထဝ်ႈတမ်း ယူႇတီႈႁိူၼ်းဢၼ်ၶဝ်ၵႂႃႇၶျၢင်ႈ မၼ်းသမ်ႉၵႂႃႇလႄႇၵၢတ်ႇၵေႃႉလဵဝ်မၼ်းၼႃႇ၊ ၵႂႃႇလႄႇၵၢတ်ႇၵေႃႉလဵဝ် မၼ်းသမ်ႉၵႂႃႇသိုဝ်ႉမွင်းၵူၺ်းၼႃႇ၊ မၼ်းၵႂႃႇသိုဝ်ႉမွင်းၵူၺ်း မၼ်းသမ်ႉၶႂ်ႈလၢတ်ႈတေႃႇမၢၼ်ႈ မၼ်းသမ်ႉဢမ်ႇမေႃၵႂၢမ်းမၢၼ်ႈၼႃႇ၊ ၶႂ်ႈလၢတ်ႈတေႃႇမၢၼ်ႈ မၼ်းသမ်ႉဢမ်ႇမေႃၵႂၢမ်းမၢၼ်ႈၼႃႇ။ တႆးၵေႃႉပထဝ်ႈၼႆႉ ပဵၼ်ၵူၼ်းမိူင်းၵိုင်၊ ပထဝ်ႈပဵၼ်ၵူၼ်းလၢႆးၶႃႈၼႃႇ။ ၵမ်းၼႆႉ ၶဝ်ၵႂႃႇၸွမ်းၵၼ်၊ မၼ်းၵႂႃႇထၢမ်မၢၼ်ႈမၼ်းတလေးဝႃႈ မွင်းၵူၺ်းၼႆႉ ပိူၼ်ႈၶၢႆၵႃႈလႂ်၊ မွင်းၵူၺ်းၼႆႉ ပိူၼ်ႈၶၢႆၵႃႈလႂ်။ မၢၼ်ႈၵေႃႈဢမ်ႇႁူႉ၊ လၢတ်ႈၵႂၢမ်းပထဝ်ႈၼႆႉ ႁဝ်းဢမ်ႇမေႃၵႂၢမ်းတႆးဢေႃႈ၊ လၢတ်ႈၵႂၢမ်းမၢၼ်ႈၼႆႉ ၵေႃႈဢမ်ႇမေႃၵႂၢမ်းမၢၼ်ႈၼႃႇ။ ပဵၼ်ႁိုဝ်ဢႃႈ၊ မွင်းၵူၺ်းၼႆႉ ပဵၼ်ႁိုဝ်ဢႃႈ၊ လၢတ်ႈႁဵတ်းၼႄပုင်ႇၸၢမ်တူၺ်းလူး ၼႆဝႃႈ။ မၼ်းသမ်ႉႁူႉၵႂၢမ်းမၢၼ်ႈဢေႃႈ တႄႇမၼ်းသမ်ႉဢမ်ႇမေႃလၢတ်ႈ။ မၼ်းဝႃႈ မွင်းၵူၺ်းဢမ်ႇႁူႉႁႃႉ၊ ဢမ်ႇႁူႉ၊ ဢၼ်ပိူၼ်ႈသုပ်းသႂ်ႇမိုဝ်းဢေႃႈ၊ သုပ်းသႂ်ႇမိုဝ်းႁႃႉ၊ ပိူၼ်ႈဢဝ်ၼႃႇလီႇမႃးပၼ်ၵေႃႈ ဢမ်ႇၸႂ်ႈ၊ မဵဝ်းၼႆႉဢမ်ႇၸႂ်ႈ။ မၼ်းႁဵတ်းၼႆ မၼ်းႁဵတ်းၼႆ မၼ်းႁဵတ်းၼႆၼႄမၢၼ်ႈ။ ၵမ်းၼႆႉ မၢၼ်ႈၼၼ်ႉ ဢမ်ႇပွင်ႇၸႂ်၊ မၢၼ်ႈသမ်ႉထၢင်ႇဝႃႈ ၵေႃႈ မၢၼ်ႈသမ်ႉၶဝ်ႈၸႂ်ၽိတ်းၼႃႇ၊ မၢၼ်ႈၶဝ်ႈၸႂ်ၽိတ်း၊ မၢၼ်ႈသမ်ႉထၢင်ႇဝႃႈ ၵႂႃႇႁႃသိုဝ်ႉမႄႈယိင်း ၼႂ်းၵၢတ်ႇၼႂ်းသႃႇ ၼႆၶႃႈ။ ၵမ်းၼႆႉ မၢၼ်ႈသမ်ႉဝႃႈ ဢီႈသင်ဢႃႈ ၸိူင်ႉၼၼ်၊ မၼ်းၵေႃႈဢဝ်မိုဝ်းမၼ်းႁဵတ်းၼႄ မၼ်းမီးၶၢႆႁႃႉ မီး။ ၵမ်းၼႆႉ မၼ်းၵေႃႈ မီးၵေႃႈမိူဝ်းၵေႃႈ ၵႂၢမ်းမၢၼ်ႈၵေႃႈဢမ်ႇမေႃ၊ ၵႂၢမ်းတႆးၵေႃႈ သူဢမ်ႇမေႃ ၼႆႉ မၼ်းၵႅမ်ႇမႃးဝႃႈ။ ၵမ်းၼႆႉ မၢၼ်ႈသမ်ႉမႃးပေႃႉမၼ်းဝႃႈ၊ ပေႃးမၢၼ်ႈမႃးပေႃႉမၼ်းဢႃႈ မၼ်းဝႃႈ ဢိူဝ်ႈ မၢၼ်ႈၸိူဝ်းၼႆႉ တင်းၵဝ်တွင်ႉမႆႈၶဝ်ႈၼႆႉတႄႉ ၵမ်းၵဝ်တေပိတ်ႉပၼ် ႁႂ်ႈမူလူမ်ႉမူတ်းႁႃႉ။ ဢၢႆႈမၢၼ်ႈၵေႃႉပႅၼ်ၶဝ်ႈမႃး ဢၢင်ႈတႃမိုဝ်းတပ်ႇမၼ်းဝႃႈ၊ ဢဝ်တႃမိုဝ်းတပ်ႇမၼ်း မၼ်းၸပ်းဢႃႈ၊ မၼ်းမေႃလၢႆးၼႃႇ၊ မၼ်းမေႃလၢႆး၊ မၼ်းမေႃလၢႆးၵေႃႈ မၼ်းၵေႃႈ ပတ်ႉၶႅပ်းႁေၵေႃႈ ပိတ်ႉပၼ်မၢၼ်ႈ ဝူလူမ်ႉၵႂႃႇ ဝူလူမ်ႉၵႂႃႇ။ မၢၼ်ႈၼႆႉ ၽွမ်ႉၵၼ်မႃးပဵၼ် 20 30 ဢႃႈ မႃးပေႃႉမၼ်းဢႃႈ၊ မႃးပေႃႉမၼ်းဢႃႈ။ မၼ်းပေႃႉဢမ်ႇၸပ်း မၼ်းမေႃလၢႆးၼႃႇ မေႃလၢႆး။ မၼ်းၵေႃႈပိတ်ႉလူမ်ႉပႅတ်ႈမူတ်းဢႃႈ၊ ပဵၼ် 20 ၵေႃႉၵေႃႈ ပိတ်ႉလူမ်ႉပႅတ်ႈမူတ်း။ ၵျွၵ်ႉပိတ်ႉ ၵျွၵ်ႉပိတ်ႉ ၵျွၵ်ႉၶွင်ၼႃႇ ပဵၼ်ၸဝ်ႈလၢႆးဢႃႈ။ ဢိူဝ်ႈ ၵမ်းၼႆႉ မီးမၢၼ်ႈဢဝ်ၶႄမႃးဝၢၼ်ႇဝႃႈ၊ ဢဝ်ၶႄမႃးဝၢၼ်ႇ မိူၼ်ၸိူင်ႉပိူၼ်ႈဝၢၼ်ႇပႃၼၼ်ႉၼႃႇ။ ၽိူဝ်ႇမၢၼ်ႈဢဝ်ၶႄမႃးဝၢၼ်ႇ ၽြႃးၼႆ သုမ်ႇၵေႃႉႁူဝ်ၼႃႇ၊ သုမ်ႇၵေႃႉႁူဝ်ဢဝ် မၢၼ်ႈၽွမ်ႉၵၼ်ၶိုၼ်ႈယဵပ်ႇၶိုၼ်ႈတိုပ်ႉ ၶိုၼ်ႈယဵပ်ႇၶိုၼ်ႈတိုပ်ႉၼႃႇ။ ပိူၼ်ႈၼၼ်ႉ သဵင်ၵူၼ်းဢူၼ် သဵင်ပိူၼ်ႈၼၼ်ႉၵႂႃႇတူၺ်းဝႃႈ ဢိူဝ်ႈ ယႃႇပေႁဵတ်းမၼ်း ယႃႇပေႁဵတ်းမၼ်း၊ ပေႃႈထဝ်ႈၼႆႉပဵၼ်တႆးဢိူဝ်ႈ၊ ပေႃႈထဝ်ႈၼႆႉပဵၼ်တႆး မႃးသိုဝ်ႉယႃတႃႇသေႇဢိူဝ်ႈ၊ တႆးၵေႃႉမီးႁိူၼ်းႁဝ်းဢိူဝ်ႈ ၵေႃႈတေမိူဝ်းလၢတ်ႈၼႆ။ ပိူၼ်ႈၵေႃႈလႅၼ်ႈမႃးလၢတ်ႈပေႃႈထဝ်ႈႁဝ်း၊ ပေႃႈထဝ်ႈၵေႃႈၵႂႃႇလၢတ်ႈၵႂၢမ်းမၢၼ်ႈတေႃႇၶဝ်ဝႃႈ ယႃႇပေႁဵတ်း ယႃႇပေႁဵတ်း၊ မၼ်းမေႃၵႂၢမ်းမၢၼ်ႈ မၼ်းႁူႉၵႂၢမ်းမၢၼ်ႈ၊ မၼ်းၶႂ်ႈလႆႈမွင်းၵူၺ်း မႃးႁႃသိုဝ်ႉမွင်းၵူၺ်းၼၼ်ႉ၊ သူဢမ်ႇႁူႉတီႈပွင်ႇယူႇ။ မၢၼ်ႈၸိူဝ်းၼၼ်ႉၵေႃႈ ဢမ်ႇႁူႉတီႈပွင်ႇၼႃႇ၊ မၼ်းမေႃၵႂၢမ်းမၢၼ်ႈလူး။ ဢိူဝ်ႈ မၢၼ်ႈသူၵေႃႈ မေႃၵႂၢမ်းတႆး၊ မၼ်းၵေႃႈ မေႃၵႂၢမ်းမၢၼ်ႈ၊ မၼ်းပဵင်းၵၼ်ဢိူဝ်ႈ၊ မၼ်းမိူၼ်ၵၼ်ဢိူဝ်ႈ၊ မၼ်းမႃးႁႃသိုဝ်ႉမွင်းၵူၺ်းၼၼ်ႉ။ ၵမ်းၼႆႉ မၢၼ်ႈၸိူဝ်းၼၼ်ႉ ဢေႃႈ ႁဝ်းပွင်ႇၸႂ် ႁဝ်းပွင်ႇၸႂ်၊ ႁဝ်းၶဝ်ႈၸႂ်ၽိတ်းဢိူဝ်ႈ ပိူၼ်ႈၼၼ်ႉတႄႉ၊ ႁဝ်းၶဝ်ႈၸႂ်ၽိတ်းဢိူဝ်ႈ ႁဝ်းထၢင်ႇၽိတ်းမၼ်းဢိူဝ်ႈ ၼႆဝႃႈ။ မၢၼ်ႈၸိူဝ်းၼၼ်ႉ ၶိုၼ်းၼင်ႈဝႆႉၶိုၼ်းၼႃႇ၊ ၶိုၼ်းၼင်ႈဝႆႉၶိုၼ်းၼႃႇ။ ၵမ်းၼႆႉ မၼ်းၸႂ်လမ်ၼႃႇ ထၢင်ႇဝႃႈ ၸႂ်လမ်ၼႃႇ။ ပေႃးမႃးႁွတ်ႈႁိူၼ်း မၼ်းၵေႃႈမႃးဢၢပ်ႇၼမ်ႉႁေၵေႃႈ မီးပုတ်ႈၶူဝ်းလဵင်း ပုတ်ႈၶူဝ်းပုတ်ႈလဵင်းႁေ မၼ်းပုတ်ႈၶူဝ်းပုတ်ႈလဵင်းႁေ ၶိုၼ်းမႃးၼင်ႈဝႆႈၽြႃးဝႃႈ။ ပေႃးၼင်ႈဝႆႈၽြႃး ပေႃးလွတ်ႈၵႃႇထႃႇၼႆႉ ပေႃးလွတ်ႈၵႃႇထႃႇၼႆႉ မၢၼ်ႈဢၼ်ၸိူဝ်းဢၼ်ပေႃႉၼၼ်ႉ မၢၼ်ႈဢၼ်ၸိူဝ်းဢၼ်ယဵပ်ႇမၼ်းၼၼ်ႉ ၵူၼ်းၶဝ်ၸပ်းတၢင်ႇၼင်ႈပႅတ်ႈမူတ်းဝႃႈ။ ၼင်ႈၸပ်းတၢင်ႇၵေႃႈၸပ်းတၢင်ႇ ၼင်ႈၸပ်းသၢတ်ႇၵေႃႈၸပ်းသၢတ်ႇ ၼင်ႈသႂ်ႇသင်ၵေႃႈၸပ်းၼၼ်ႉ မၢၼ်ႈလုၵ်ႉလႆႈၵေႃႈ မၢၼ်ႈဢၼ်ၸိူဝ်းပေႃႉၼၼ်ႉၼႃႇ မၢၼ်ႈဢၼ်ၸိူဝ်းပေႃႉၼၼ်ႉ လုၵ်ႉလႆႈၵေႃႈ ၼင်ႈၸပ်းသၢတ်ႇၵေႃႈသၢတ်ႇၸပ်း ၼင်ႈၸပ်းတၢင်ႇၵေႃႈတၢင်ႇၸပ်း ၼင်ႈၸပ်းလိၼ်ၵေႃႈလိၼ်ၸပ်း ၵူၼ်းၶဝ်ၸပ်းပႅတ်ႈၸိူင်ႉၼၼ်ၼႃႇ ဢမ်ႇလုၵ်ႉလႆႈၵေႃႈ ၵတ်ႉၼႃႇ ၵႃႇထႃႇတႆးႁဝ်းၼႆႉ။ ၵမ်းၼႆႉ ပေႃႈထဝ်ႈၵေႃႈ သိုဝ်ႉယႃသိုဝ်ႉသင် ဢဝ်ၵေႃႈ ဢွၵ်ႇမၼ်းတလေးမႃး မၢၼ်ႈၵေႃႈမႃးတွင်းပၢၼ်ႇ မၼ်းၵေႃႈ မၼ်းၵႄႈပၼ် ၶႃႈၵေႃႈမႃးႁေ ၵမ်းၼႆႉ ပေႃႈထဝ်ႈဝႃႈ ႁၢမ်ႈၵႄႈပၼ်ၶိုၼ်းၼႆလႃႈ ပေႃးထႅင်ႈလၢႆဝၼ်း မၼ်းတေဢွၵ်ႇၶိုၼ်းၼႃႇ ထႅင်ႈ 7 ဝၼ်း ထႅင်ႈ 7 ဝၼ်း မၼ်းတေ ဢမ်ႇတွင်ႈၵႄႈ ပေႃးထႅင်ႈ 7 ဝၼ်းၼႆႉ ဢမ်ႇလူဝ်ႇၵႄႈ မၼ်းၵေႃႈ ၼင်ႈ တီႈၼင်ႈၶဝ်တေတူၵ်းၵႂႃႇလႄႈ ထႅင်ႈ 7 ဝၼ်း ဢလူဝ်း 7 ဝၼ်းႁႃႉ ၵႃႇထႃႇပေႃႈထဝ်ႈၼႆႉ 7 ဝၼ်းၵွၼ်ႇ ၸင်ႇၵွႆႈဢွၵ်ႇႁႃႉၼႃႇ။ 7 ဝၼ်းၼႃႇ။ ပေႃႈထဝ်ႈၵေႃႈလၢတ်ႈၵႂၢမ်းမၢၼ်ႈပၼ်မၢၼ်ႈဝႃႈ ထႅင်ႈ 7 ဝၼ်း ပေႃးထႅင်ႈ 7 ဝၼ်း မၼ်းတေတူၵ်းႁင်းၵူၺ်းဝႃႈ မၼ်းတေလုတ်ႈႁင်းၵူၺ်း ထႅင်ႈ 7 ဝၼ်း တေၶိုၼ်းလုတ်ႈႁင်းၵူၺ်းၼႃႇ။ ၵမ်းၼႆႉႁႃႉ ၶဝ်ၶိုၼ်ႈမႃးတၢင်းမိူင်းတႆးၶိုၼ်းၼႃႇ။ ပေႃႈထဝ်ႈၵေႃႈၶိုၼ်းမႃးလၢႆးၶႃႈ သြႃႇၼၼ်ႉၵေႃႈၶိုၼ်းမိူဝ်းမိူင်းၵိုင်ဢႃႉၼႃႇ မိူဝ်းမိူင်းၵိုင်ၶိုၼ်း။ ၵမ်းၼႆႉ မၢၼ်ႈၼႆႉလုၵ်ႉမၼ်းတလေးပုၼ်ႉဢေႃႈ မၢၼ်ႈၼႆႉလုၵ်ႉမၼ်းတလေးပုၼ်ႉ ပႃးဢူတ်ႇမွၵ်ႇႁေၵေႃႈ မႃးယႃႉၶဝ်ႈတႅၵ်ႇႁေၶိုၼ်းမႃး မႃးထိုင်လၢႆးၶႃႈ။ ပေႃးမႃးထိုင်လၢႆးၶႃႈ မႃးထၢမ်ႁႃ ႁဝ်းတေမႃးၵၼ်ႇတေႃးပေႃႈထဝ်ႈၼၼ်ႉဢေႃႈ ႁဝ်းတေမႃးၵၼ်ႇတေႃး ႁေၵေႃႈယွၼ်းပဵၼ်တပႄးမၼ်း ယွၼ်းႁပ်ႉၶူးမၼ်းဢေႃႈ ၵႃႇထႃႇၵတ်ႉၼႃႇ မၢၼ်ႈဢၼ်တီႈမၼ်းတလေးၸိူဝ်းပေႃႉၼႆႉ ၵူၼ်းၶဝ်ၸပ်းသၢတ်ႇ ၸပ်းတၢင်ႇ ၸပ်းတီႈၼင်ႈပဵၼ်မူတ်းဢေႃႈ ဢမ်ႇလုၵ်ႉလႆႈၵေႃႉတေႃႈလဵဝ်ၼႆႉ။ ပေႃႈထဝ်ႈဝႃႈ မၼ်းယူႇၵႃႈၼႆႉ မၼ်းယူႇမိူင်းၵိုင်ဢေႃႈ။ ပေႃးၼၼ်ၵေႃႈ ယွၼ်းဢႃးၵူဝ်းပေႃႈထဝ်ႈ ဢၼ်ၶီႇၵႃးၸွမ်းႁဝ်းမိူဝ်း ႁဝ်းတေၶိုၼ်ႈမိူဝ်းမိူင်းၵိုင်။ ပိူၼ်ႈၵေႃႈၶီႇၵႃးၶိုၼ်ႈမိူဝ်းထိုင်မိူင်းၵိုင် ၶီႇၵႃးၵိပ်ႉ ၵူႈပွၵ်ႈၼႆႉ ၵႃးၵိပ်ႉ ၵႃးၵိပ်ႉ တူဝ်လဵၵ်ႉလဵၵ်ႉဢႃႉ ၵႃးၵႅပ်ႈပၢၼ်ႇ။ မိူဝ်ႈသိုၵ်းၵမ်ႇၽႃႇ ပ.2 ၼႆႉ ပိူၼ်ႈဝႆႉပၼ်မိူင်းတႆးၼႆႉ ၵႃးၵိပ်ႉၼမ်ၼႃႇ ၵႃးတူဝ်လဵၵ်ႉလဵၵ်ႉဢႃႉ ၶီႇၵႃးႁႂ်ႈမိူဝ်းထိုင်မိူင်းၵိုင်။ ပေႃးမိူဝ်းထိုင်မိူင်းၵိုင်ဢေႃႈၵေႃႈ မၢၼ်ႈၸိူဝ်းၵေႃႈမိူဝ်းဝႆႈ ပေႃႈထဝ်ႈၼၼ်ႉဝႃႈ ၵႄႈပၼ်ၼႃႇ ပေႃႈထဝ်ႈဢိူၺ်း ၶဝ်ဢမ်ႇလုၵ်ႉလႆႈ ၶဝ်ဢမ်ႇလုၵ်ႉလႆႈ ၵူၼ်းၶဝ်ၸပ်းတၢင်ႇမူတ်းဢေႃႈ ၸပ်းသၢတ်ႇမူတ်းဢေႃႈ။ ၵမ်းၼႆႉ ပေႃႈထဝ်ႈၵေႃႈ ပေႃႈထဝ်ႈမိူင်းၵိုင်ၵေႃႈ ပေႃႈထဝ်ႈမိူင်းၵိုင်ၵေႃႈ ၶိုၼ်းပဝ်ႇၵႃႇထႃႇသႂ်ႇၼမ်ႉႁေ ပဝ်ႇသႂ်ႇၼႂ်းၶူတ်ႇၼမ်ႉႁေဝႃႈ ပေႃးမိူဝ်းႁွတ်ႈၵေႃႈ ပၼ်ၶဝ်ၵိၼ်ၼမ်ႉၼႆၼႃႇ။ ပေႃးၵိၼ်ၼမ်ႉၼႆၵေႃႈ ၵႄႈလႆႈ ၵႄႈလႆႈၵမ်းလဵဝ် ပေႃးၵိၼ်ၼမ်ႉမႃးၵေႃႈ ပေႃႈထဝ်ႈမိူင်းၵိုင် ၶိုၼ်းပဝ်ႇၼမ်ႉႁေပၼ်မၢၼ်ႈၸိူဝ်းၼၼ်ႉမိူဝ်း။ မၢၼ်ႈၸိူဝ်းၼၼ်ႉၵေႃႈ ၸူမ်းၼႃႇဝႃႈ ၼႅတ်ႈမိူဝ်းၶိုၼ်းၵမ်းလဵဝ် ၼႅတ်ႈမိူဝ်းၶိုၼ်းၵမ်းလဵဝ် မိူဝ်းပၼ်ၵိၼ်ၼမ်ႉႁေတီႈမၼ်းတလေး မိူဝ်းပၼ်ၵိၼ်ၼမ်ႉႁေၵေႃႈ ၵူၼ်းမၢၼ်ႈတၢင်ႇၵွႆႈ ၵူၼ်းၶဝ်တၢင်ႇၵွႆႈၸပ်း တင်းတၢင်ႇတင်းၵူၼ်းၶဝ် ၸင်ႇလႆႈဢမ်ႇၸပ်းၵၼ်။ တင်ႈတႄႇၼၼ်ႉမႃးႁေ မၢၼ်ႈမၼ်းတလေးၼႆႉ ၶဝ်ၵူဝ်တႆးတေႃႇတေႃႈလဵဝ်ဢႃႈ။ ပေႃးဝႃႈတႆးၼႆႉ ၶဝ်ၵူဝ်ၼႃႇ မၢၼ်ႈမၼ်းတလေးၼႆႉၼႃႇ ၵူဝ်တႆးၼႃႇ ၵူဝ်တႄႉၵူဝ်ဝႃႈၼႃႇ။ ႁမ်ႉ ဝၢႆးမႃး ပေႃႈထဝ်ႈၵႂႃႇသိုဝ်ႉ ပေႃႈထဝ်ႈၵႂႃႇသိုဝ်ႉယႃထႅင်ႈၼႆ ဝၢႆးမႃးၼႆႉ ၶဝ်ၽွမ်ႉၵၼ်မႃးဝႆႈ မႃးၵၼ်ႇတေႃးပေႃႈထဝ်ႈၼႆႉ ယူႇယၢၼ်ပေႃႈထဝ်ႈပဵၼ်ႁူႉလၢႆဝႃးဝႃႈ ၶဝ်ၵူဝ်ၼႃႇ ၶဝ်ၵူဝ်တႆးၼႃႇ ဝႃႈတႆးၼႆႉမီးၵႃႇထႃႇၵျႃႉၼႃႇ။ တင်ႈတႄႇၼႆႉ ၼႆႉပူၼ်ႉမႃးႁိုင်ၼႃႇ ပဵၼ်ပၢၵ်ႇပီယဝ်ႉၵႃႈ ဢၼ်ၼႆႉလႄႈ ၵမ်းၼႆႉ ပေႃႈထဝ်ႈၼႆႉ ဢသၢၵ်ႈ 80 ၼႃႇ ႁဝ်းၼႆႉ ဢသၢၵ်ႈ 55 ၼေႃႈ ပၢၵ်ႇပၢႆဝႃႈ ပီၼႃႇ ပီပၢၵ်ႇပၢႆၼႃႇ ႁိုင်ဢႃႈ မၼ်းပဵၼ်ဢပုမ်ႇမိူဝ်ႈၵွၼ်ႇဢႃႈ လွင်ႈတႆးႁဝ်းၵျႃႉၼႃႇ တႆးႁဝ်းၼႆႉမီးၵႃႇထႃႇၵျႃႉ မၢၼ်ႈၶဝ်တႅမ်ႈဝႃႈ ၵႂၢမ်းမၢၼ်ႈၼႃႇ ဢိၼ်းပမႃႇ ၵႃႇထႃႇသျၢၼ်း ၼႆဝႃႈ ၵတ်ႉၼႃႇ။ ၵမ်းၼႆႉ ၸင်ႇပေႃႇမႃးတီႈမၼ်းတလေးၼႆႉ ပေႃႇမႃးတီႈမၼ်းတလေးၼႆႉ မီးသြႃႇၵေႃႉပဵၼ်တႆး ပိူၼ်ႈႁွင်ႉဝႃႈ သြႃႇၵေႃႉၼႆႉၼႃႇ သြႃႇတီႈမၼ်းတလေးၼႆႉ မၼ်းယူႇတီႈႁူဝ်လွႆမၼ်းတလေးဝႃႈ သျၢၼ်းမိၼ်းၵီး သျၢၼ်းမိၼ်းၵီး ၸိုဝ်ႈသြႃႇၼၼ်ႉၼႃႇ သျၢၼ်းမိၼ်းၵီး။ ဢူဝ်း ပိူၼ်ႈၽွမ်ႉၵၼ်ၵႂႃႇလူႇၵႂႃႇဝႆႈဝႃႈၼႃႇ သျၢၼ်းမိၼ်းၵီးၼႆႉ။ สัมปติจฉามิ เพ็งเพ็ง ภาภา หาหา ฤาฤา สัมปติจฉามิ นาสังสิโม พรหมา จะ มหาเทวา สัพเพ ยักขา ปลายันติ พรหมา จะ มหาเทวา อภิลาภา ภวันตุ เม มหาปุญโญ มหาลาโภ ภวันตุ เม มิเต ภาหุ หะติ พุทธ มะอะ ပေႃးၵႂၢမ်းတႆးၵေႃႈဝႃႈ ၸဝ်ႈလူင်ၶုၼ်တႆးၼႆဝႃႈ ၸဝ်ႈလူင်ၶုၼ်တႆးၼႃႇ။ ဢၼ်ၼႆႉ မႄႈထဝ်ႈၶဝ် မႄႈထဝ်ႈၶဝ် ယင်းလႆႈၵႂႃႇ ယင်းလႆႈၵႂႃႇႁၼ် သျၢၼ်းမိၼ်းၵီးၼႆႉ မၼ်းပဵၼ်ၵူၼ်းၸႃႇတိမိူင်းၼိူဝ်ဝႃႈ။ တႆးမိူင်းၼိူဝ်ၼႃႇ တႆးမိူင်းၼိူဝ် တႆးမိူင်းတႆးပွတ်းႁွင်ႇ သႅၼ်ဝိၼ်းၵျီးၼႆႉလႄႈ မၢၼ်ႈၵူဝ်ၼႃႇ မၢၼ်ႈၵူဝ်တႄႉၵူဝ်ဝႃႈ ပေႃးဝႃႈ ၽီပဵၼ်တႆး လွႆမၼ်းတလေးၼၼ်ႉၵေႃႈ ၼႃႇ တီႈသႅၼ်ဝိၼ်းၵျီးယူႇၼၼ်ႉၼႃႇ သႅၼ်ဝိၼ်းၵျီးယူႇဝႆႉၵႃႈၼၼ်ႉၼႃႇ လွႆမၼ်းတလေးၼၼ်ႉၼႃႇ ၽီပဵၼ်တႆးတေႃႇတေႃႈလဵဝ် ၼႃႇ ဢၼ်ၼႆႉ မႄႈထဝ်ႈၶဝ်ၵေႃႈဝႃႈၼၼ်ၼႃႇ ပေႃးၵႂႃႇလွႆၼၼ်ႉတႄႉ ပဵၼ်ႁၢင်ႈတႆးလၢႆလၢႆဝႃႈ ၵူႈပွၵ်ႈလႄႈ ပိူၼ်ႈဢဝ်လိၼ်ႁေ ပၼ်ႈႁဵတ်းႁၢင်ႈတႆးဝႆႉ တႆးၼႆႉ ပတ်ႉၶႅပ်း မီးၶႃလၢႆးႁေ ၵမ်ႁွၵ်ႇႁေၵေႃႈမီး ၵမ်လႅဝ်းႁေၵေႃႈမီး ၵမ်တႃမိုဝ်းၵေႃႈမီး ၵမ်ၵၢင်ႇၵေႃႈမီး ယင်းႁဵတ်းဝႆႉၵူႈပွၵ်ႈ ႁဵတ်းဝႆႉတီႈၼိူဝ်လွႆမၼ်းတလေးၼႆႉဝႃႈ ႁဝ်းတေဢမ်ႇလႆႈၵႂႃႇႁၼ် မႄႈထဝ်ႈၶဝ်ၶႆႈၵူႈပွၵ်ႈၼႆႉ ၼႂ်းပိုၼ်းတႄႉ ပဵၼ်ႁၢင်ႈတႆးလၢႆလၢႆၶိုၼ်ႈၵႂႃႇၼႆႉ ၸဝ်ႈသႅၼ်ဝိၼ်းၵျီးၼႆႉ ပဵၼ်ၵူၼ်းပွတ်းႁွင်ႇ ၵူၼ်းမိူင်းၼိူဝ်ဝႃႈ တႆးၼိူဝ်ၼၼ်ႉၼႃႇ ပွတ်းႁွင်ႇ ၵႂၢမ်းတႆးၼိူဝ်ၵေႃႈ တႆးႁဝ်းဝႃႈတႆးၼိူဝ် တႆးမိူင်းၼိူဝ် တႆးမိူင်းၼိူဝ်ၼၼ်ႉၼႃႇ ၵႃႇထႃႇတႆးၼႆႉၵတ်ႉ လူဝ်ႇလႆႈႁႃဝႆႉ ၸိူဝ်းပီႈၼွင်ႉတႆးႁဝ်း လူဝ်ႇလႆႈႁႃဝႆႉ တႅမ်ႈဝႆႉတီႈၵႃႇထႃႇတႆးႁဝ်းၼႆႉၼႃႇ။ ပေႃးပဵၼ်ၵႃႇထႃႇတႆးၼႆႉ ၵႂၢမ်းယူၼ်းၵေႃႈဢမ်ႇပႃး ၵႂၢမ်းမၢၼ်ႈၵေႃႈဢမ်ႇပႃး ၵႂၢမ်းတႆးတႄႉတႄႉၼႆႉ လူဝ်ႇႁႃဝႆႉ လူဝ်ႇၸူးဝႆႉ။ မိူဝ်ႈလဵဝ်ၼႆႉ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ယဝ်ႉ ပေႃးၽႂ်မေႃၵေႃႈ ဢဝ်မႃးလွတ်ႈဝႆႉ လွတ်ႈဝႆႉၼႂ်းယူႇထုပ်ႉၼႆႉ မၼ်းတေပဵၼ်ၵိုၵ်းပိုၼ်းၵႂႃႇၼႃႇ။ ၵႃႇထႃႇတႆးၼႆႉ မိူၼ်လုင်းသြႃႇလွတ်ႈၼႆႉ သွင်ပုၵ်ႉၼၼ်ႉၼႃႇ မၼ်းပဵၼ်ၵႃႇထႃႇတႆးတႄႉတႄႉၼႃႇ။ ၵႃႇထႃႇတႆး ၵႃႇထႃႇၶုၼ်တႆးၵူႈပွၵ်ႈၼႆႉဝႃႈ ဢုမ်ႇ ၽႃႇမိုဝ်းၶုၼ်ႁႃႈၼိဝ်ႉ လၢႆးပၼ်ႇၶိုၼ်ႈပဵၼ်ဝူင်း ၸီႉသႅၼ်ႁေႃပေႃးဝႆ ၸီႉသၢႆၵၢပ်ႇၼၢင်းတိုဝ်း ၸီႉၸူးႁိူဝ်းၽၢၵ်ႈၼႃႈ ႁိူဝ်းၶၢမ်ႈတႃႈမႃးၸူး ၸီႉတူဝ်ငူးၶူတ်းပေႃးယဵတ်ႇ ၸီႉတူဝ်ၶဵတ်ႇပေႃးတၢႆ ဢုမ်ႇၽႃႉ သႂႃႇႁူမ်ႈတိတ်း ၼႃႇ ၵႂၢမ်းတႆးတႄႉတႄႉၼႆႉ တူၺ်းလူး။ ပွင်ႇဝႃႈ ၵႃႇထႃႇၶုၼ်ၼႆႉ ၵႃႇထႃႇၶုၼ်ၵူႈပွၵ်ႈၼႆႉ ၽႃႇမိုဝ်းၶုၼ်ႁႃႈၼိဝ်ႉ လၢႆးပၼ်ႇၶိုၼ်ႈပဵၼ်ဝူင်းၼႆၵေႃႈ ၽႃႇမိုဝ်းၸဝ်ႈၼႆႉ ဢမ်ႇၼၢတ်ႈယႂ်ႇၼႃႇ။ ၸီႉသႅၼ်ႁေႃပေႃးဝႆၼႆ ပွင်ႇႁေႃၶမ်းၵူႈပွၵ်ႈၼႆႉ ပေႃးဝၢင်းၸီႉၼႆၵေႃႈ ၽဝ်ပႅတ်ႈလႆႈ တိုပ်ႉပႅတ်ႈလႆႈ ယဵပ်ႇပႅတ်ႈလႆႈ ႁႂ်ႈပဵင်း ပဵၼ်ပၢင်ႇပဵၼ်ပဵင်းပႅတ်ႈလႆႈ ယဵပ်ႇပႅတ်ႈလႆႈ တိုပ်ႉပႅတ်ႈလႆႈၼႆႉ ၶုၼ်တႆးၵူႈပွၵ်ႈၼႆႉ ပွင်ႇၸီႉၼႆႉ ၵူၼ်းသိုၵ်းၵေႃႈ ၵႂႃႇတိုပ်ႉပႅတ်ႈ ၵႂႃႇယဵပ်ႇပႅတ်ႈ ႁေႃပိူၼ်ႈပေႃးၽႅပ်ႉ ၸပ်းလိၼ်ပႅတ်ႈၵမ်းလဵဝ်ဢႃႈၼႃႇ။ ပေႃးယဵပ်ႇလႆႈၵေႃႈ ၾႆးၽဝ်ပႅတ်ႈၼႃႇ ၵူၼ်းၵူႈပွၵ်ႈဝႃႈၸိူင်ႉၼၼ် ၾႆးၽဝ်ပႅတ်ႈ ၵႃႇထႃႇၶုၼ်ၼႃႇ။ ၵမ်းၼႆႉ ၵႃႇထႃႇၶုၼ်သၢမ်လေႃးၼၢင်းဢုပဵမ်ႇၼႃႇ ၵႃႇထႃႇၶုၼ်သၢမ်လေႃးၼၢင်းဢုပဵမ်ႇ ယႃႇ တႆးႁဝ်းၵႆႉၽုၵ်ႇဝႆႉၸွမ်းႁိူၼ်းၵႃႈ တႆးႁဝ်းၵႆႉၽုၵ်ႇဝႆႉၸွမ်းႁိူၼ်း ပိူၼ်ႈဝႃႈ ယႃႈဢေးလူၼႃႇ ယႃႈဢေးလူၼႃႇ ၵႃႇထႃႇၶုၼ်သၢမ်လေႃး ၶုၼ်သၢမ်လေႃးၵဵင်းတွင်း သၢမ်လေႃးၵဵင်းတွင်း ၼၢင်းဢုပဵမ်ႇ ၼႆႉပဵၼ်ဢလွင်းတႆးႁဝ်းတႄႉတႄႉၼႆႉ ဢလွင်းတႆးႁဝ်း တၢႆဢဝ်ၶိုၼ်ႈမႃးပဵၼ်လၢဝ်သၢမ်တႃၼႆႉ မိူဝ်ႈလဵဝ်ၼႆႉ မီးၼိူဝ်ၵေႃႉႁူဝ်ႁဝ်းၼႆႉ ပဵၼ်လၢဝ်ၼႃႇ။ ပိူၼ်ႈဝႃႈ ၶုၼ်သၢမ်လေႃးၵဵင်းတွင်းၼႆႉ တင်းၼၢင်းဢုပဵမ်ႇၼႆႉ ပေႃးတၢႆဢဝ်ၶိုၼ်ႈမႃးပဵၼ်လၢဝ်သၢမ်လုၵ်ႈ ဢၼ်ၸႅၼ်ႇၵၼ်ၼၼ်ႉၼႃႇ။ ၵူၼ်းၵူႈပွၵ်ႈဝႃႈၸိူင်ႉၼၼ်ဢေႃႈ။ ပေႃးၸဝ်ႈတၢႆဢဝ်ၼႆၵေႃႈ လၢဝ်ၼၼ်ႉၵေႃႈ ပေႃႇမႃးၵမ်းလဵဝ်ၼႃႇ ၼႃႇ။ လၢဝ်သၢမ်လုၵ်ႈၵေႃႈ ပေႃႇမႃးၼႆၵေႃႈ ဢပုမ်ႇဝႃႈၸိူင်ႉၼၼ်ၼႃႇ ၼေႃႈ။ ၵမ်းၼႆႉ ပေႃႈႁဝ်းၶဝ် မႄႈႁဝ်းၶဝ်ၶႆႈ ပေႃႈထဝ်ႈၶဝ် မႄႈထဝ်ႈၶဝ်ၶႆႈ ၸိူင်ႉၼၼ်ၼႃႇ ၼႃႇ။ ၸဝ်ႈသြႃႇတေႃႇမိူင်းသူႈ ၸဝ်ႈသြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇယုမ်ႇပွင်ႇမိူင်းသူႈၼႆႉ ဢၼ်ၼႆႉၵေႃႈ ပိူၼ်ႈဝႃႈၸိူင်ႉၼၼ်ဢေႃႈ။ ၽိူဝ်ႇၸဝ်ႈလွၼ်ႉၼႃႇ ၼႆၵေႃႈ လၢဝ်ပေႃႇမႃးထႅင်ႈလုၵ်ႈမၼ်းၼႆႉ လႅင်းလိူဝ်ပိူၼ်ႈဝႃႈ ပိူၼ်ႈႁွင်ႉဝႃႈ လၢဝ်ၸဝ်ႈသြႃႇတေႃႇမိူင်းသူႈ ၼႃႇ။ ၵူၼ်းပၢင်လူင်ႁွင်ႉဝႃႈ လၢဝ်ၸဝ်ႈသြႃႇတေႃႇယုမ်ႇပွင်ႇ ၼႃႇ ၸဝ်ႈသြႃႇတေႃႇယုမ်ႇပွင်ႇမိူင်းသူႈၼႃႇ။ ပေႃးၸဝ်ႈလွၼ်ႉၼႆၵေႃႈ လၢဝ်ပေႃႇမႃးထႅင်ႈလုၵ်ႈၼႃႇ။ ၼႆႉ ပိူၼ်ႈဝႃႈ ၵူၼ်းၵူႈပွၵ်ႈၼႆႉ မိူၼ်ၼင်ႇဢလွင်းဢႃႈ ပေႃးၶဝ်တၢႆၵၼ်ၼႆ ၵူၼ်းဢၼ်ပႂ်ႉတူၺ်းလၢဝ်ၼႆႉၵေႃႈ ႁူႉၼႃႇ လၢဝ်လႂ်ပေႃႇမႃးထႅင်ႈ လၢဝ်လႂ်ပေႃႇမႃးၼႆ ၶဝ်ႁူႉၼႆႉ။ တႆးႁဝ်းဢၼ်ပဵၼ်လၢဝ်ၼႆႉၼႃႇ ၼႂ်းဢပုမ်ႇၵႃႈ ၼႂ်းဢပုမ်ႇၼႆႉဝႃႈ ၶုၼ်သၢမ်လေႃး ၼၢင်းဢုပဵမ်ႇၼႆႉၵေႃႈ ပဵၼ်လၢဝ်ၼေႃႈ။ ၵမ်းၼႆႉ ၶႅင်ႇၶူဝ်ယႃႈ ပူႇၸၢမ်ႇဢွင်ႇ ၼႃႇ ၶႅင်ႇၶူဝ်ယႃႈ ပူႇၸၢမ်ႇဢွင်ႇ ဝၢင်း လၢဝ်ဢၼ်ၼႆႉ ၸၢင်ႈမီးပဵၼ်ၵဝ်ႈလုၵ်ႈ ၸႅၼ်ႇၵၼ်ပဵၼ်ၶႅပ်းမႄႈ။ ဢၼ်ၼၼ်ႉၵေႃႈ ပိူၼ်ႈဝႃႈ တႆးႁဝ်းၼႃႇ တႆးႁဝ်းၶိုၼ်ႈမိူဝ်းပဵၼ်ၼႃႇ။ ပေႃးပူႇၸၢမ်ႇဢွင်ႇၼႆႉ ပေႃးတၢႆယဝ်ႉၼႆၵေႃႈ ၶိုၼ်ႈမိူဝ်းပဵၼ်လၢဝ်ဢႃႈ။ ၶႅင်ႇၶူဝ်ယၢင်ၼႃႇ ၶိုၼ်ႈမႃးပဵၼ်လၢဝ်ၼႆႉ မီးၵဝ်ႈလုၵ်ႈ ႁႂ်ႈပဵၼ်ၶႅပ်းဢဝ်ဝႆႉၼၼ်ႉ ၼၼ်ႉၵေႃႈ ပိူၼ်ႈတူၺ်း မီးလၢႆးတူၺ်းႁႂ်ႈၼၼ်ႉ ၶႅင်ႇၶူဝ်ယႃႈ ပူႇၸၢမ်ႇဢွင်ႇၼႃႇ ၼၼ်ႉၵေႃႈ တႆးႁဝ်းဝႃႈ တႆးႁဝ်းၶိုၼ်ႈမႃးပဵၼ်ၵႂႃႇယဝ်ႉၼႃႇ ဢပုမ်ႇတႆးႁဝ်းၵႃႈ ဢပုမ်ႇတႆးႁဝ်းၵူႈပွၵ်ႈၵႃႈၼေႃႈ တႆးၶိုၼ်ႈမႃးပဵၼ်လၢဝ် ၶႅင်ႇၶူဝ်ယႃႈ ပူႇၸၢမ်ႇဢွင်ႇ ၵႃႈၼႆႉ ၶုၼ်သၢမ်လေႃး ၼၢင်းဢုပဵမ်ႇၼႆႉတႄႉ ၵူၼ်းႁူႉၼမ်ၼႃႇ ဝႃႈ ပေႃးၸဝ်ႈတၢႆယဝ်ႉၼႆၵေႃႈ ၶိုၼ်ႈမႃးပဵၼ်လၢဝ်သၢမ်လုၵ်ႈ ၸႅၼ်ႇၵၼ်ဝႆႉၼၼ်ႉၼႃႇၼေႃႈ။ ႁဝ်းတေလၢတ်ႈၼႄဢပုမ်ႇၵမ်းၼႆႉ ႁဝ်းတေလၢတ်ႈၼႄၵႃႇထႃႇၵမ်းၼႆႉ ဢုမ် ယႃႇဢဵတ်းလူ ၽီၽုၵ်ႇဝႆႉပိူဝ်ႈၽႃႉ ၵႃႁၼ်ၵႃၶႆႈၶႆႈ ၵႆႇႁၼ်ၵႆႇၶႆႈငွမ်း သၢဝ်ႁၼ်ၵေႃႈသၢဝ်ႁၵ်ႉ ႁၵ်ႉၼင်ႇၼမ်ႉႁၵ်ႉၼွင် ႁၵ်ႉၼင်ႇၼွၼ်ႁၵ်ႉၼိူဝ်ႉ ႁၵ်ႉၼင်ႇသိူဝ်ႁၵ်ႉၶိင်း ႁၵ်ႉၼင်ႇလိင်းႁၵ်ႉမႆႉ ႁၵ်ႉၼင်ႇဢူးပဵမ်ႇႁၵ်ႉသၢမ်လေႃး ပၢႆလႅမ်မိတ်ႈတႅင်းၶေႃးႁူမ်ႈၶွႆႈ ႁၵ်ႉတႄႉတႄႉၼိူဝ်ႉ ၼႃႇ ၶုၼ်သၢမ်လေႃး ၼၢင်းဢုပဵမ်ႇၶဝ် မီးၵႃႇထႃႇဝႆႉၸိူင်ႉၼၼ်ၼႃႇ ႁၵ်ႉၵၼ်ၼႃႇ တၢႆၸွမ်းၵၼ်ၼႃႇ ႁၵ်ႉၵၼ်ၼႃႇ ႁၵ်ႉၵၼ်တႄႉတႄႉၼၼ်ႉၼႃႇၼေႃႈ။ ၶုၼ်သၢမ်လေႃး ၼၢင်းဢုပဵမ်ႇၼႃႇ ၵႃႇထႃႇ ၶုၼ်သၢမ်လေႃး ၼၢင်းဢုပဵမ်ႇ မႃးတူၺ်းဢဝ်ၵမ်းၼႆႉ ပီႈၼွင်ႉ မႃးတူၺ်းမၢႆၽူင်းမႃး မႃး 063436276 ၼႃႇ 27 ၵေႃႈဢမ်ႇပႆႇဢဝ် 76 ၵေႃႈဢမ်ႇပႆႇဢဝ်ၼႃႇ ၵႃႈသိမ်းမႂ်ႇၼႃႇ ၵႃႈသိမ်းမႂ်ႇႁေ သိမ်းမႂ်ႇၼႃႇ 76 ၵေႃႈဢမ်ႇဢဝ် မၼ်းဢမ်ႇလီ 76 ၵေႃႈဢမ်ႇဢဝ် 27 ၵေႃႈဢမ်ႇဢဝ်ၼႃႇ ၵႃႈသိမ်းမႂ်ႇၼႃႇ။ ထၢမ်လႆႈ ၶႂ်ႈထၢမ်မၢႆၽူင်းၼႃႇ ထၢမ်တိၵ်းတိၵ်းၼႃႇ ထၢမ်လႆႈ ထၢမ်လႆႈ ထၢမ်မၢႆၽူင်း ပေႃးဢမ်ႇထၢမ်ၼႆ မၼ်းႁူႉလႃႈ တွင်ႈထၢမ် ထၢမ်ၼမ်ၼမ် တႅမ်ႈၶိုၼ်ႈမႃးလႄႈ တႅမ်ႈမၢႆၽူင်းမႃးလႄႈ မၢႆၽူင်း မၢႆၸၢၵ်ႈလၢတ်ႈ မၢႆၽူင်း မၢႆၸၢၵ်ႈလၢတ်ႈ ၼႃႇ။ တႅမ်ႈမႃးထၢမ်ၼႃႇ တႅမ်ႈမႃးထၢမ်ဝႃႈ ဢၼ်လႂ်လီၼႃႇ တူဝ်လႂ်လီၼႆၼေႃႈ။ ၵေႃႈ ပီႈၼွင်ႉႁဝ်းၶဝ်ထၢမ်ၵေႃႈ လုင်းသြႃႇၵေႃႈ ၶႂ်ႈဢပုမ်ႇတိၵ်းတိၵ်း လုင်းသြႃႇၼႆႉ မေႃၶႂ်ႈဢပုမ်ႇၼမ်ၼႃႇ ၼႃႇ ၶႂ်ႈဢပုမ်ႇတိၵ်းတိၵ်း။ ၵမ်းၼႆႉ ၵႃႇထႃႇ ဢၼ်ၵႃႇထႃႇၸဝ်ႈသီႇဝလီႇၼႆႉၵေႃႈ လၢပ်ႈလီၵႅၼ်ႇၼႃႇ။ ၵႃႇထႃႇၸဝ်ႈသီႇဝလီႇၼႆႉ လွတ်ႈဝၼ်းၸဵတ်းၵမ်း ၸဵတ်းၵမ်းၼႆႉ လၢပ်ႈလီၵႅၼ်ႇ။ ဢုင်းတူၼ်ၶူးၸဝ်ႈသီႇဝလီႇ ၵူးမိုဝ်းယိပ်းဝီးတႃႇဝႃႇ ၵူးၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ် ၵူးမိုဝ်းတၢင်းၼိူဝ်ၵေႃႈ ပိူၼ်ႈၸူမ်းတၢၼ်း ၵူးမိုဝ်းတၢင်းၸၢၼ်းၵေႃႈ ပိူၼ်ႈၸူမ်းႁပ်ႉ ၵူးၶပ်ႉၽႃႇတိၼ်ပႆ ၵူးဝႆၽႃႈလိူင်သွင်ႇ ၵူးမိုဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ ထပ်ႉထပ်ႉမူႇမူႇၽီသၢင် ၵူၼ်းမိူင်းၶူင်းၵၢင်ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်တၢင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈၼိူဝ် ၵျႃႉလိူဝ်ပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ သိင်ႇၼီႇႁမ်ႇ ပိယမ်ႇမမ ဢေးႁိ ထၼမ်ႇ ဢေးႁိ လႃႇၽမ်ႇ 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 ဢေးႁိ ဢေးႁိ သုၶမ်ႇ ဢေးႁိ ဢေးႁိ ၼႆႉ ဝႃႈၸိူင်ႉၼၼ်။ ၵႃႇထႃႇၼႆႉ ႁဵတ်းသင်လႄႈ သႂ်ႇဢုင်းၼႆႉ ပိူၼ်ႈထၢမ် သႂ်ႇ မၼ်းပဵၼ်ၸဝ်ႈယသေႉၶဝ် တၢင်ႇပၼ်ဝႃႈၼၼ်။ ဢုင်းၼႆႉ ပဵၼ်ၸဝ်ႈယသေႉၶဝ်ဢွၼ်ဝႃႈ ဢုင်းၼႆႉၼႃႇ။ မိူဝ်ႈလဵဝ်ၼႆႉ ၵႃႇထႃႇဢၼ်ငၢႆႈႁႂ်ႈပိူၼ်ႈၼႆႉ ၵတ်ႉၵေႃႈၵတ်ႉ ငၢႆႈၵေႃႈငၢႆႈၼႆႉ ပိူၼ်ႈဝႃႈ ၼမေႃးပုတ်ႉထႃႇယ ၼႆၵေႃႈ ဢုင်း ၼမေႃးပုတ်ႉထႃႇယ ဢုင်း ၼမေႃးပုတ်ႉထႃႇယ ဝႃႈၸိူင်ႉၼႆ ၵတ်ႉၼႃႇဝႃႈၼႆ ၼႃႇ လွတ်ႈၵူႈဝၼ်း ၵူႈဝၼ်း လွတ်ႈၵူႈၵမ်းဢႃႉ ဢုင်း ၼမေႃးပုတ်ႉထႃႇယ။ ပေႃးၶႂ်ႈမီးလၢပ်ႈၵေႃႈဝႃႈ ၵႃႇထႃႇၸဝ်ႈသီႇဝလီႇၼၼ်ႉၼႃႇ ႁူဝ်ၸႂ်ၸဝ်ႈသီႇဝလီႇၼႃႇ ႁူဝ်ၸႂ်ၸဝ်ႈသီႇဝလီႇ လၢပ်ႈလီ ၼႃႇ ၼသႃႇလိတိ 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 ဢၼ်ၼႆႉပဵၼ်ဝႃႈလၢပ်ႈလီၼႃႇ လၢပ်ႈလီ လူဝ်ႇလႆႈလၢပ်ႈလီၼႃႇ လၢပ်ႈလီ မဵတ်ႉတႃႇလီ။ တီႈၼႆႈပဵၼ် မိူဝ်ႈၵႆႈတႄႉပဵၼ်ၵႂၢမ်းတႆး ၵမ်းၼႆႉပဵၼ်ၵႂၢမ်းပႃႇလိၼေႃႈ ၵႂၢမ်းပႃႇလိ ၵႂၢမ်းပႃႇလိ ပႃႇလိၽြႃးပဵၼ်ၸဝ်ႈၼႃႇ။ ပေႃးဝႃႈၼႂ်းၵႃႇၼၼႆႉ သြႃႇတႆးႁဝ်းၼႆႉ ပေႃးႁဵတ်းပပ်ႉဢွၵ်ႇမႃးၼႆႉ လူဝ်ႇတႅမ်ႈပဵၼ်တူဝ်လိၵ်ႈတႆးႁဝ်းဢေႃႈ။ ယွၼ်းႁႂ်ႈ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ် သူၸဝ်ႈလူဝ်ႇတႅမ်ႈပဵၼ်တူဝ်လိၵ်ႈတႆးဢေႃႈ ၼႃႇ။ ပေႃးသူၸဝ်ႈဢမ်ႇတႅမ်ႈပဵၼ်တူဝ်လိၵ်ႈတႆးၼႆတႄႉ မိူဝ်ႈလႂ်ၵေႃႈယဝ်ႉ တႆးႁဝ်းၼႆႉ တေဢမ်ႇမီး မၼ်းဢမ်ႇၼၢတ်ႈဝႃႈ ပႃႇရမီႇဝႃႈၼၼ်ႉ မၼ်းယူႇတီႈတူဝ်ႁဝ်းႁဵတ်းဢဝ်ၵေႃႉလဵဝ်ဢေႃႈ။ ၵႃႈပူၼ်ႉမႃးၼၼ်ႉ ၵႃႈပူၼ်ႉမိူဝ်ႈၵွၼ်ႇမႃး ပေႃးပူၼ်ႉတၢင်းလင်မႃးၼႆႉ သြႃႇတႆးၼႆႉ ပေႃးၶဝ်ႁဵတ်းပပ်ႉမႃးၶၢႆၼႆႉ ဢဝ်တူဝ်လိၵ်ႈမၢၼ်ႈမႃးတႅမ်ႈတိၵ်းတိၵ်းလႄႈ ဢဝ်တူဝ်လိၵ်ႈမၢၼ်ႈမႃးတႅမ်ႈတိၵ်းလႄႈ ဢဝ်တူဝ်လိၵ်ႈတႆးႁဝ်းတႅမ်ႈၵေႃႈ ဢွၵ်ႇလႆႈလူး ၼႃႇ။ ဢဝ်တူဝ်လိၵ်ႈတႆးႁဝ်းတႅမ်ႈၵႂႃႇ တူဝ်ၵႃႇထႃႇၼၼ်ႉၼႃႇ ၼႃႇ တူဝ်ၵႃႇထႃႇၵေႃႈ ၸႂ်ႉတူဝ်တႆး တူဝ်ၼပ်ႉၵေႃႈ ၸႂ်ႉတူဝ်တႆး ႁဵတ်းၼႆၵႃႈ ပႃႇရမီႇ ဢမ်ႇၼၢတ်ႈပႃႇရမီႇ တႆးႁဝ်းတေလႆႈသုင်ၶိုၼ်ႈ ၼႃႇ။ သြႃႇတင်းလၢႆ မိူဝ်ႈဝၼ်းလိူၼ်ၸဵင်ပီမႂ်ႇတႆးၼႆႉ သြႃႇၵေႃႈၼမ်ၼႃႇ သြႃႇၶဝ်မႃးၸူးၵၼ် မီးယူႇၵူၼ်း 40 ပၢႆ 40 ပၢႆ ၸမ် 50 ၶဝ်မႃးၸူးၵၼ် ၶဝ်ဝႃႈ ႁဝ်းတေႁဵတ်းတဵၼ်းတႆးပၼ်တႃႇတႆးႁဝ်း ႁႂ်ႈတႆးႁဝ်းၸူဝ်ႈလီတင်းပီ လၢပ်ႈလီတင်းပီ ႁႂ်ႈၵၢမ်ႇလီ ၵုသူဝ်ႇလီ ႁႂ်ႈတႆးႁဝ်းလႆႈလီၼၼ်ႉ ႁဝ်းတေတႆႈပၼ်တဵၼ်း ပီမႂ်ႇတႆးႁဝ်းၼႆႉ ႁဝ်းတေတႆႈတဵၼ်းတူဝ်ၼိုင်ႈ။ ၵမ်းၼႆႉ မီးမုၼ်ၸၢင်းပႃးၼိုင်ႈ မုၼ်ၸၢင်းပႃးၼႆႉ ၶဝ်ႁဵၼ်းၸၼ်ႉၸွမ် ၶဝ်ယဝ်ႉၸၼ်ႉၸွမ်မႃးယဝ်ႉ လႆႈၶူးဢႃႉၼႃႇ လႆႈၶူးမႃး လႆႈႁပ်ႉၶူးဢႃႉ မုၼ်ၸၢင်းပႃးၼႆႉၼႃႇ။ မုၼ်ၸၢင်းပႃးၼႆႉ လၢတ်ႈၼႂ်းပၢင်ၵုမ်ဝႃႈ ပေႃးတၵႃႇၶဝ်တေတႅမ်ႈ တဵၼ်းဢၼ်တေတႆႈၼႂ်းပီမႂ်ႇတႆးၼႆႉ တေလႆႈတႅမ်ႈတူဝ်လိၵ်ႈတႆးတင်းမူတ်း ဝႃႈၸိူင်ႉၼၼ်ၼႃႇ။ တေလႆႈတႅမ်ႈတူဝ်လိၵ်ႈတႆး တီႈတဵၼ်းသြႃႇၼၼ်ႉ တေဢမ်ႇလႆႈပႃးတူဝ်လိၵ်ႈမၢၼ်ႈ တေလႆႈတႅမ်ႈတူဝ်လိၵ်ႈတႆး ၵႃႇထႃႇၵေႃႈလိၵ်ႈတႆး ၵႂၢမ်းယွၼ်းသူးၵေႃႈလိၵ်ႈတႆး တူဝ်ၼပ်ႉၵေႃႈလိၵ်ႈတႆး။ ပေႃးသြႃႇၶဝ်ႁဵတ်းမႃးၸိူင်ႉၼႆတႄႉ မုၼ်ၸၢင်းၶဝ် မဵတ်ႉတႃႇ ယွၼ်းႁႂ်ႈသူဢွင်ႇၵႂႃႇတိၵ်းတိၵ်းဢႃႉ။ ၸုမ်းသြႃႇသူၼႆႉ လူဝ်ႇလႆႈဢွၼ်ႁူဝ်ၵူၼ်းဝၢၼ်ႈၵူၼ်းမိူင်း လူဝ်ႇလႆႈဢွၼ်ႁူဝ်ၵူၼ်းသြႃႇပႃႈလင် ဢၼ်တေမႃးထႅင်ႈၼၼ်ႉ သူလူဝ်ႇတႅမ်ႈလိၵ်ႈတႆးဢေႃႈၼႆ။ ၵမ်းၼႆႉ ဝၢႆးႁႄႉမုၼ်ၸၢင်းလၢတ်ႈယဝ်ႉ ၶဝ်သမ်ႉမီးထႅင်ႈ မုၼ်ၸဝ်ႈတၢင်းၼမ်ႉၶမ်း မၼ်းၸိုဝ်ႈဝႃႈ ပိူၼ်ႈဝႃႈမုၼ်ၸဝ်ႈလၢႆးၼႆႉ ၸိုဝ်ႈၼႃႇ ၸိုဝ်ႈတႄႉတႄႉ လႆႈဝႃႈႁိုဝ်ဢမ်ႇႁူႉ။ ၸဝ်ႈပႃးၼႆႉၵေႃႈဝႃႈ ၸႂ်ႈ ႁဝ်းမုၼ်ၸဝ်ႈၼႆႉ တႆႈတဵၼ်းၸူဝ်ႈပၼ်တၵႃႇ တႆႈတဵၼ်းလၢပ်ႈပၼ်တၵႃႇၼႆႉ ႁဝ်းၸႂ်ႉတူဝ်လိၵ်ႈတႆးတင်းမူတ်းဢေႃႈ။ ႁဝ်းဢမ်ႇတႅမ်ႈတူဝ်မၢၼ်ႈႁႂ်ႈပွၵ်ႈ။ ၵႃႇထႃႇဢၼ်ပိူၼ်ႈႁဵတ်းမႃးၼၼ်ႉ ပဵၼ်လိၵ်ႈမၢၼ်ႈ ႁဝ်းၵေႃႈၶိုၼ်းတႅမ်ႈပဵၼ်တူဝ်တႆးႁေ တႆႈပၼ်တၵႃႇႁဝ်းၶဝ်ဢေႃႈ။ မုၼ်ၸဝ်ႈပႃးၼၼ်ႉၵေႃႈဝႃႈၼႃႇ။ ၵမ်းၼႆႉသမ်ႉ ပဵၼ်ၵူၼ်းမိူင်း ပဵၼ်ၵူၼ်းတၢင်းမိူင်းၼိူဝ်ပုၼ်ႉၼႃႇ ပဵၼ်ၵူၼ်းတၢင်းမိူင်းၼိူဝ် ပိူၼ်ႈဝႃႈယူႇတၢင်းမိူင်းမၢင်းဢႃႉ ၼႂ်းမိူင်းဝႃႉပုၼ်ႉ ၼႂ်းမိူင်းဝႃႉဢုပ်ႉပိူင်ႇပုၼ်ႉ။ ၶဝ်ၼၼ်ႉပဵၼ်မုၼ်ၸဝ်ႈဢူးၵေႃးၼႃႇ ဢသၢၵ်ႈၼႆႉ 86 ဢႃႉ။ မုၼ်ၸဝ်ႈပႃးၼႆႉၵေႃႈဝႃႈ မုၼ်ၸဝ်ႈပႃးၼႆႉဝႃႈ ၸႂ်ႈ တၵႃႇႁဝ်းၶဝ် ၸုမ်းသြႃႇတင်းလၢႆၼႆႉ ယႃႇပေၸူးငၢႆႈ။ တင်ႈတႄႇၼႆႉၵႂႃႇၼႆႉ ႁႂ်ႈတႆးႁဝ်းမီးပႃႇရမီႇ ႁႂ်ႈတႆးႁဝ်းမီးဢမ်းၼၢတ်ႈ ႁႂ်ႈတႆးႁဝ်းၵၢမ်ႇလီၵုသူဝ်ႇလီၼႆႉ သူၸဝ်ႈလူဝ်ႇတႅမ်ႈပဵၼ်တူဝ်လိၵ်ႈတႆး ႁႂ်ႈတႆႈပၼ်တႆးဢေႃႈ။ တႅမ်ႈပဵၼ်တူဝ်လိၵ်ႈတႆးတင်းမူတ်းၼႃႇ။ သြႃႇတႆးဢၢင်း တႆးတဵၼ်းၼႃႇ။ ပေႃးႁဝ်းတႅမ်ႈတူဝ်လိၵ်ႈမၢၼ်ႈၵေႃႈ မၢၼ်ႈၶဝ်ၵေႃႈၶိုၼ်ႈယႂ်ႇတိၵ်းတိၵ်း။ ႁဝ်းလူဝ်ႇတႅမ်ႈပဵၼ်တူဝ်လိၵ်ႈတႆးႁဝ်းဢေႃႈ။ ႁဝ်းတႆႈလူႇၽြႃးဢေႃႈ တႆႈလူႇၽြႃးမျၢတ်ႈဢေႃႈ။ ႁဝ်းတႆႈလူႇၽြႃးမျၢတ်ႈၼႆႉ ႁဝ်းလူဝ်ႇတူဝ်လိၵ်ႈတႆးႁဝ်းဢေႃႈ ၶဝ်ဝႃႈၸိူင်ႉၼၼ်ၼႃႇ။ ယဝ်ႉၵေႃႈ သြႃႇသမ်ႉလၢႆး သမ်ႉၸွမ်းတူဝ် သမ်ႉၸွမ်းတူဝ်ၵူၼ်းၼႆႉ သမ်ႉၸွမ်းၶႅၼ် သမ်ႉၸွမ်းၵွင်ႈလင်ၸိူဝ်းၼၼ်ႉ လူဝ်ႇလႆႈၸႂ်ႉတူဝ်လိၵ်ႈတႆးၼႃႇ။ ၼႂ်းၵႃႇၼႃႇၼႆႉ လူဝ်ႇၸႂ်ႉတူဝ်လိၵ်ႈတႆးၼႃႇ။ ပေႃးသူၸဝ်ႈၸႂ်ႉတူဝ်လိၵ်ႈတႆးၼႆႉၼႃႇ ၵုသူဝ်ႇတႆး ပႃႇရမီႇတႆး ၵၢမ်ႇတႆးၼၼ်ႉ တေၶိုၼ်ႈမႃးတိၵ်းတိၵ်းဢႃႈ။ ၵုသူဝ်ႇၵၢမ်ႇတႆး တေၶိုၼ်ႈမႃးတိၵ်းတိၵ်းဢႃႈ။ တႅမ်ႈတူဝ်လိၵ်ႈတႆးၼႃႇ တႅမ်ႈတူဝ်လိၵ်ႈတႆး။ မၢၼ်ႈၼႆႉ ၶဝ်ဢမ်ႇမိူၼ်တႆးၼႃႇ မၢၼ်ႈၼႆႉၼႃႇ။ ပိင်ႇၺႃႇသီႇၼႆႉ မိူဝ်ႈၵူႈပွၵ်ႈၼႆႉ ၸရေးတႆးၼႆႉ တႅမ်ႈလိၵ်ႈၼႆႉ တႅမ်ႈလိၵ်ႈထမ်းၼႆႉ တႅမ်ႈလိၵ်ႈလူင်ၼႆႉ 12 လင်ႇၵႃႇ ႁူၵ်းလင်ႇၵႃႇၸိူဝ်းၼႆႉ တႅမ်ႈပဵၼ် 2 လိူၼ်ဢႃႈ။ ၼင်ႈႁႂ်ႈတႅမ်ႈတင်းဝၼ်း တင်းဝၼ်း တင်းဝၼ်း တႅမ်ႈလႆႈပပ်ႉ ပေႃးတႅမ်ႈယဝ်ႉၼႆၵေႃႈ ႁဵတ်းပွႆးထမ်း ႁဵတ်းပွႆးထမ်း ႁေႃးတြႃး ထွမ်ႇလိၵ်ႈထွမ်ႇထမ်း ၸႃႇၵ ၶဝ်ႈယႃႇၵု ႁုင်လဵင်ႉပႃႇရမီႇ ၶဝ်ႈၽၵ်း ၸႃႇၵ မူၺ်းၵူၺ်းၼႆႉ သမ်ႉပေႃးဢွင်ႇယဝ်ႉ သေၶႃႈလီငၢမ်း။ 2 လိူၼ်ၼၼ်ႉ လႆႈဝႆႉပပ်ႉလဵဝ်ၵူၺ်း လႆႈပပ်ႉလဵဝ်ၵူၺ်း။ ၵူၺ်းၵႃႈ မၢၼ်ႈၶဝ် ၸၢင်ႈႁဵတ်းၸိူင်ႉႁိုဝ်ၼႆႉ မၢၼ်ႈၶဝ်ၼႆႉ ပေႃးၶဝ်မီးပပ်ႉဢၼ်ၼိုင်ႈယဝ်ႉၼႃႇ ပေႃးၶဝ်မီးပပ်ႉဢၼ်ၼၼ်ႉၼႆႉ ၶဝ်ၵႂႃႇတီႈမၼ်းတလေး ၶဝ်ၵႂႃႇၸၢင်ႈပေႃႉ ဢွၵ်ႇမႃးၼႆႉ 2000 ပပ်ႉ 5000 ပပ်ႉၼႃႇ။ ပေႃးၶဝ်ပေႃႉယဝ်ႉၼႆ ၶဝ်သမ်ႉဢဝ်ၶၢႆလူင်းၵႂႃႇၵူႈတီႈၼႃႇ ၶၢႆလူင်းၵႂႃႇၵူႈတီႈ ၶၢႆလူင်းၵႂႃႇၵူႈဝဵင်းၼႃႇ။ ပိင်ႇၺႃႇသီႇမိူၼ်ၵၼ်ၼၼ်ႉလႄႈ တႆးၵေႃႈပိင်ႇၺႃႇသီႇ မၢၼ်ႈၵေႃႈပိင်ႇၺႃႇသီႇ လၢႆးႁဵတ်းပိင်ႇၺႃႇသီႇမၢၼ်ႈၼၼ်ႉ ႁဵတ်းပွၵ်ႈလဵဝ်ၵူၺ်း ယဝ်ႉ 2000 ယဝ်ႉ 5000 ပပ်ႉၼႃႇ။ လၢႆးႁဵတ်းပိင်ႇၺႃႇသီႇတႆး တႅမ်ႈပဵၼ် 2 လိူၼ် 3 လိူၼ်ဢႃႈ တႅမ်ႈယဝ်ႉၵေႃႈ ယဝ်ႉပပ်ႉလဵဝ် မီးပပ်ႉလဵဝ် ယဝ်ႉၵေႃႈ ႁဵတ်းပွႆးထမ်း ႁဵတ်းပွႆးၸႃႇၵ လူႇၶဝ်ႈယႃႇၵု ယဝ်ႉၵေႃႈ ယၢတ်ႇၼမ်ႉ မီးယူႇပပ်ႉလဵဝ်ၼၼ်ႉၵူၺ်းၼႃႇ မီးပပ်ႉလဵဝ် မီးဢၼ်လဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၵႃႈပူၼ်ႉမႃးၼႆႉ ႁဝ်းၶႃႈႁဵတ်းၸိူင်ႉၼၼ် ၸင်ႇဝႃႈ ပပ်ႉလိၵ်ႈႁဝ်းၼႆႉ မၼ်းၼမ်ပဵင်းမၢၼ်ႈ။ ပေႃးတေဝႃႈ သထေးၼႆႉ တႆးၼႆႉ သထေးၼမ်သုတ်းဢႃႈ။ တႆးၼႆႉ ပဵၼ်သထေးၼမ်ဢိူဝ်ႈ။ ၵူၼ်းမိူင်းလွႆၼႆႉ ပဵၼ်သထေးၼႃႇ။ ငိုၼ်းဝႃႈ ၶမ်းဝႃႈၼႆႉ ဢဝ်ၽင်လိၼ်ဝႆႉ ပဵၼ်ဢုမ် ပဵၼ်ဢုမ်ၵေႃႈ မီးၼမ်ၼႃႇ။ ၵွပ်ႈပိူဝ်ႈဝႃႈ ပိင်ႇၺႃႇသီႇႁဝ်းၼၼ်ႉ ဢမ်ႇဢဝ်ၵႂႃႇႁဵတ်းပပ်ႉၼႃႇ။ ပေႃးဢဝ်ၵႂႃႇႁဵတ်းပပ်ႉ ၵေႃႈတေၽႄႈမိူၼ်မၢၼ်ႈၼၼ်ႉၼႃႇ။ ပေႃးဝႃႈႁဵတ်းပပ်ႉ မၼ်းၸင်ႇဝႃႈ မီးပပ်ႉ ႁႂ်ႈၵႂႃႇပေႃႉမၼ်းတလေးၼႃႇ။ လႆႈၵႂႃႇပေႃႉမၼ်းတလေး ႁႂ်ႈပွၵ်ႈၼႆၵေႃႈ ဢဝ်မႃးပိုၼ်ၽႄႈ ဢွၵ်ႇမႃး 2000 5000 ၸိူဝ်းၼၼ်ႉၼႃႇ။ တင်ႈတႄႇၼႆႉၵႂႃႇၼႃႈၼႆႉ လူဝ်ႇႁဵတ်းၼၼ်ၼေႃႈ။ ပေႃးမီးပပ်ႉဢၼ်ၼိုင်ႈၼႆၵေႃႈ ဢဝ်ၵႂႃႇပေႃႉ ႁႂ်ႈပဵၼ်မႃး 2000 5000 ပပ်ႉ ႁဵတ်းၼႆၼေႃႈ။ တႆးႁဝ်းတေလႆႈမီးပပ်ႉၼမ်ၼမ် မၼ်းတေလႆႈၽႄႈၽႄႈၼၼ်ႉၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၼေႃႈ။ ပေႃးဝႃႈၶႂ်ႈတူၺ်းမၢႆၽူင်း ၶႂ်ႈတူၺ်းမၢႆၸၢၵ်ႈလၢတ်ႈၼႆၵေႃႈ တႅမ်ႈၶိုၼ်ႈမႃးၶႃႈၼႃႇ။ တႅမ်ႈၶိုၼ်ႈမႃးၼႃႇ လုင်းသြႃႇတေတူၺ်းပၼ်ၵူႈၵေႃႉ တႅမ်ႈမႃးတီႈၼႆႈၼႃႇ။ တႅမ်ႈသူင်ႇမႃး ၶႂ်ႈတူၺ်းမၢႆၽူင်း ၸွင်ႇလီဢမ်ႇလီ ၶႂ်ႈတူၺ်းမၢႆၸၢၵ်ႈလၢတ်ႈ ၸွင်ႇလီဢမ်ႇလီၼႆ လုင်းသြႃႇတေတူၺ်းပၼ်ၼႃႇ တေတႅမ်ႈသူင်ႇၵႂႃႇပၼ်ၶိုၼ်း ပဵၼ်လိၵ်ႈတႆးၶႃႈ။ တေတႅမ်ႈပဵၼ်လိၵ်ႈတႆးၶႃႈၼႃႇ။ တေတွပ်ႇပၼ်ၶိုၼ်းၵူႈၵေႃႉၶႃႈ။ တႅမ်ႈမႃးထၢမ်လႆႈၵူႈၵေႃႉၶႃႈ။ ယိၼ်းလီၶႃႈ တီႈပၼ်ႁႅင်းလုင်းသြႃႇမိူင်းလီၼႃႇ လုင်းသြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ၶႃႈ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈ မႂ်ႇသုင်ၶႃႈ။